မၼ်းႁူင်ႈဝႆႉ မၼ်းႁၵ်းဝႆႉၼႆၵေႃႈ ၸႂ်ႁဝ်းၼႆႉ တေဢမ်ႇၼိမ်လႆႈၼႆ။ သိၼ်ၼႆႉ ႁဝ်းလူဝ်ႇလႆႈဝႆႉ ၵႃႈၶၼ်ယႂ်ႇ။ ႁဝ်းတူၺ်း မိူၼ်ၸိူင်ႉၼင်ႇ ၸဝ်ႈမႁႃႇတိတ်ႉသၼႆႉ ၸဝ်ႈဢၼ်ၵေႃႈ မႁႃႇတိတ်ႉသ ၶမ်ႈဝၼ်းဢွၼ်တၢင်းသုတ်းၼၼ်ႉ ၸဝ်ႈလၢတ်ႈၼႄ ဢၼ်ဝႃႈ မၼ်းၵေႃႈၶတ်းၸႂ် ၼုင်ႈယႃႈႁႃးၼႆႉၵေႃႈ ၶတ်းၸႂ်ၵၢၼ်တြႃးၼႂ်းထိူၼ်ႇလႄႈ ၼွင်ႉပႂ်ႉမၼ်း သမ်ႉၶႂ်ႈႁိမ်ဢဝ်ၶူဝ်းလဵင်း ဢၼ်ဢူႈမႄႈၶဝ်ဝႆႉပၼ် ၼွင်ႉၸၢႆးမၼ်းၼၼ်ႉၼေႃႈ ဢၼ်ပဵၼ်ၽူဝ်မၼ်းၼၼ်ႉ ပႆႁိမ်ဢဝ် ပဵၼ်ၼွင်ႉပႂ်ႉမၼ်းၼႆႉ လေႃးၽယႂ်ႇ သမ်ႉၶႂ်ႈႁိမ်ဢဝ် သမ်ႉၵူဝ် ၸဝ်ႈမႁႃႇတိတ်ႉသၼႆႉ ထၢၵ်ႈမႃးဝႃႈ။ ပေႃးမၼ်းထၢၵ်ႈမႃးၼႆ သင်ဝႃႈမၼ်းမႃးတႄႇၼႃႈႁေႃတေႃႇႁိူၼ်း ပေႃးၼႆၸိုင် တေမႃးဢဝ်လုၵ်ႈဢဝ်မေးၼႆၵေႃႈ ၶူဝ်းႁိူၼ်းၼၼ်ႉ မီးဝႆႉၼႆ တေလႆႈပၼ်မၼ်းၶိုင်ႈၼိုင်ႈၼႆ ဢမ်ႇၶႂ်ႈပၼ်ဝႃႈ။ ၵွပ်ႈပိူဝ်ႈၼႆ ၼႆ ၵူဝ်မၼ်းထၢၵ်ႈၼႆဝႃႈ။ မၼ်းႁဵတ်းမုၼ်ၸဝ်ႈဢၼ်ဝႃႈၼၼ်ႉ ဢမ်ႇထၢၵ်ႈၼႆၵေႃႈ သမ်ႉဝႃႈလႆႈလူး ၸွင်ႇလႆႈဝႃႈလႆႈ။ ၼင်ႇႁိုဝ်မၼ်းတေဢမ်ႇထၢၵ်ႈၼၼ်ႉ တေလႆႈႁဵတ်းႁိုဝ်ၼေႃႈၼႆ ဢၼ်ပဵၼ်ၼွင်ႉပႂ်ႉမၼ်းၼႆႉ ဝူၼ်ႉဝူၼ်ႉၼႆ ဢမ်ႇၸၢင်ႈႁဵတ်းႁိုဝ်။ တၢင်းဝူၼ်ႉၽူႈယိင်း ၼမ်ႉၵူတ်ႉၵူႈၵေး ဢၼ်ဝႃႈၼၼ်ႉၼႃႇၼေႃႈ။ ၼမ်ႉၼႆႉမၼ်းၵူတ်ႉၼႃႇ ၸႂ်ၵူတ်ႉၼႃႇ ဢီႈၸႂ်ၵူတ်ႉၼႆၵေႃႈ မၼ်းၵေႃႈ ၸင်ႇႁဵတ်းႁိုဝ် ၸင်ႇဝႃႈ ၸၢင်ႈၵူၼ်းႁၢႆႉၼႆႉ ပေႃးၸၢင်ႈၵူၼ်းႁၢႆႉၵေႃႈ ၸႂ်ႉမႃးႁႅမ်ပႅတ်ႈ ၸဝ်ႈမႁႃႇတိတ်ႉသၼႆႉ ႁႅမ်တၢႆပႅတ်ႈလႄႈလႃႈၼႆ။ ၸဝ်ႈမႁႃႇတိတ်ႉသၼႆႉၵေႃႈ မၼ်းၵေႃႈ ၵူၼ်းၸူၼ်ၶဝ်မႃးၺွပ်းႁႂ်ႈမတ်ႉမၼ်းၼႃႇ ႁဵတ်းသင်ၵေႃႈ မီးတၢင်းၽိတ်းသင် သူလႄႈတင်းၵဝ်ၼႆႉ ၶဵၼ်ၵၼ်ၵေႃႈ ႁဝ်းဢမ်ႇပဵၼ် ႁူႉၵေႃႈ ႁဝ်းဢမ်ႇႁူႉၸၵ်းၵၼ်ၼႆ ၵွပ်ႈပိူဝ်ႈသင်ၼႆ ၼႆ ၵွပ်ႈပိူဝ်ႈသင်ၵေႃႈ ဢမ်ႇၸႂ်ႈ ႁဝ်းၵေႃႈ ဢမ်ႇၸင်းၸဝ်ႈ ဢမ်ႇႁၵ်ႉၸဝ်ႈ ၵူၺ်းၵႃႈ တင်းၸဝ်ႈလႄႈတင်းႁဝ်းၼႆႉ ၼႆႉ မီးလွင်ႈသင်သေတႃႉၵေႃႈ ႁဝ်းလႆႈၵိၼ်ၸၢင်ႈပိူၼ်ႈ ဝႃႈၼႆ။ လႆႈၵိၼ်ၸၢင်ႈပိူၼ်ႈမႃးၵေႃႈ ပေႃးလႆႈၵိၼ်ၸၢင်ႈပိူၼ်ႈၵေႃႈၼႆႉ မဵဝ်းၵႂၢမ်းလႆႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်းၵပ်းဢမ်ႇလႆႈ ဢၼ်ဝႃႈၼၼ်ႉ ႁဝ်းၵေႃႈလႆႈၵိၼ်ၸၢင်ႈမႃးယဝ်ႉ။ မိူဝ်ႈၽုၵ်ႈၼႆႉ ဢၼ်ႁဝ်းၵိၼ်ၸၢင်ႈမႃးၼႆႉ ၶဝ်ဝႃႈ ၶဝ်ဢမ်ႇၶႂ်ႈႁၼ်ၸဝ်ႈႁဝ်းမီးၼႂ်းမိူင်းၵူၼ်းၼႆဝႃႈၼႆ။ ဢေႃႈ ဝႃႈၼၼ်ႁႃႉ။ ပေႃးၼႆၵေႃႈ မိူဝ်ႈၽုၵ်ႈၼႆႉ တေႃႇထိုင်မိူဝ်ႈၼႆႉ တင်းၶိုၼ်းၼႆႉ သူပၼ်ၵဝ်ၶၢဝ်းယၢမ်း ယႃႇပေၽူမ်ႈဢဝ်ၵဝ်တၢႆ ၵဝ်ပႆႇလႆႈတြႃး။ ပေႃးပႆႇလႆႈတြႃးၼႆ ဢမ်ႇပႆႇၵိုင်ႇတၢင်းတၢႆဝႃႈ။ ပေႃးပႆႇလႆႈတြႃးၼႆ ၸွင်ႇပႃးၵိုင်ႇတၢင်းတၢႆ ပႆႇၵိုင်ႇတၢႆၼႆ ႁႂ်ႈၵဝ်လႆႈႁဵတ်းၵၢၼ်တြႃးၶိုၼ်းၼိုင်ႈဝႃႈၼႆ။ ယွၼ်းဢၶႂၢင်ႉၶိုၼ်းၼိုင်ႈဝႃႈၼႆ။ ယွၼ်းၵႃႈႁိုဝ်ၵေႃႈ ၶိုၼ်းၼိုင်ႈ။ ၸူၼ်ၸိူဝ်းၼၼ်ႉၵေႃႈဝႃႈ ဢမ်ႇလႆႈ ၵူဝ်ၸဝ်ႈလၵ်ႉပၢႆႈပႅတ်ႈၵၢင်ၶိုၼ်း ၵေႃႈဢမ်ႇလၵ်ႉပၢႆႈၼႆ ႁဝ်းတေမတ်ႉဝႆႉ ဢမ်ႇတပ်ႉလူဝ်ႇမတ်ႉ ႁဝ်းဢမ်ႇပၢႆႈၼႆ။ ဢမ်ႇ ႁဝ်းဢမ်ႇယုမ်ႇလႆႈၸဝ်ႈၼႆ ၵူၼ်းမၼ်းမဵဝ်းၵူဝ်တၢႆၵူႈၵေႃႉယဝ်ႉၼႆ ၸွင်ႇၵူဝ်တၢႆ ဢမ်ႇၵူဝ်တၢႆ ၵူဝ်ၸဝ်ႈလၵ်ႉပၢႆႈၼႆ ဢမ်ႇပၢႆႈၼႆ။ ပေႃးၼၼ်ၵေႃႈ ၸဝ်ႈတေႁဵတ်းႁိုဝ်ၼႆလႃႇ ၸဝ်ႈဢမ်ႇပၢႆႈၼၼ်ႉၼႆ။ လီယဝ်ႉ မၼ်းၸဝ်ႈဢဝ်မၢၵ်ႇႁိၼ်လူင်ယႂ်ႇယႂ်ႇမႃးယေႃႈပႅတ်ႈၶႃမၼ်းၸဝ်ႈ ႁၵ်းပႅတ်ႈတင်းသွင်ၶွၼ်။ ၵမ်းၼႆႉ ၶႃၸဝ်ႈႁၵ်းယဝ်ႉၼႆ ၸွင်ႇတေၸၢင်ႈဢႅၼ်ႇ ၸၢင်ႈဢႅၼ်ႇၼေႃႈ။ ယၢပ်ႇတူၺ်းဝေႇတၼႃႇ ၶႃမၼ်းၼႆႉ ၸဵပ်းၸဵပ်းၶိုၼ်ႈၶိုၼ်ႈ။ မၼ်းၵေႃႈဝႆႉၸႂ်ဝႃႈ မိူၼ်မၢၵ်ႇမူင်ႈၼွၵ်ႈဝၢၼ်ႈ ၸႂ်တူဝ်ၵဝ်ၼႆႉ တတ်းၸႂ်ပႅတ်ႈလႄႈ ၸႂ်မၼ်းၼႆႉၵေႃႈ တဵၼ်ႈတဵၼ်ႈၼႆႉ ဢမ်ႇၼိမ်ဢႃႈ။ ၵမ်းလိုၼ်းသုတ်း မၼ်းၸဝ်ႈၼႆႉ လႆႈမႃးၶုၵ်းၶူၼ်ႉဝူၼ်ႉၶွပ်ႇဢၼ်လႂ်ၼႆ ၶုၵ်းၶူၼ်ႉဝူၼ်ႉၶွပ်ႇသိၼ်မၼ်းၸဝ်ႈ ဝႃႈၼႆ။ ၶုၵ်းၶူၼ်ႉဝူၼ်ႉၶွပ်ႇဢၼ်လႂ်ဢေႃႈ။ ဢေႃႈ ၵေႃႈမႃးပဵၼ်ရႁၢၼ်းၼႆႉ သိၵ်ႉၶႃႇပုၵ်ႉၵေႃႈ သင် 227 ၼႆ ၸွင်ႇမၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်းႁႃႉၼႆ မၼ်းၶတ်းၸႂ်တူၺ်းၼႆ သိၼ်မၼ်းၼႆႉ ဢမ်ႇသဝ်ႈဢမ်ႇလၢင်ႇသေတီႈဝႃႈ။ ဢေႃႈ သိၼ်ၵဝ်ၼႆႉ သႂ်ယူႇလူး၊ ပေႃးမီးသိၼ်ယူႇၼႆတႄႉ ဢမ်ႇမီးတၢင်းၽိတ်းသင်ၼႆ ဢမ်ႇမီးၸႂ်ၵုၵ်ႉၵုၵ်ႉသႃႉ ၸႂ်ၽူင်ႉၸႂ်ပိဝ်ၼႆ ဢမ်ႇမီးဝႃႈ။ ၼႆႉ ပေႃးဝႃႈသိၼ်ႁဝ်းမၼ်ႈၼႆ မိူဝ်ႈၸမ်တၢႆၼၼ်ႉၼႆ ၸႂ်ၽူင်ႉၸႂ်ပိဝ်ၼႆႉ ဢမ်ႇမီးဝႃႈ။ ၸွင်ႇမီး ဢမ်ႇမီး။ ပေႃးသိၼ်ဢမ်ႇမၼ်ႈၼႆလႄႈၵေႃႈ မိူဝ်ႈၸမ်တၢႆၼႆႉ ၸၢင်ႈၵႆႉပဵၼ်ၸႂ်ၽူင်ႉၸႂ်ပိဝ်ၼႆႉ။ ယွၼ်ႉပိူဝ်ႈသင်ၼႆ ႁဝ်းတူၺ်း ၼၢင်းမႃႇလိၵႃႇၼႆႉ ၼၢင်းသင်ၵေႃႈ ၼၢင်းႁေႃၶမ်းလူင်မႃႇလိၵႃႇၼႆႉ မၼ်းႁဵတ်းသင်ၼႆ မၼ်းယၢမ်ႈၽိတ်းသိၼ်မုသႃႇဝႃႇတ ယၢမ်ႈလႅၼ်ၶုၼ်ႁေႃၶမ်းမႃးပွၵ်ႈၼိုင်ႈ။ မိူဝ်ႈမၼ်းၼၢင်းၸမ်တၢႆၼႆႉ မၼ်းၵေႃႈဝူၼ်ႉ ဢေႃႈ ၵဝ်ၼႆႉ ယၢမ်ႈလႅၼ်မႃးၶုၼ်ႁေႃၶမ်းပွၵ်ႈၼိုင်ႈ ၼႆႉ ပဵၼ်ၸႂ်ဢၼ်ၼႆႉ ၸႂ်ၵုၵ်ႉၵုၵ်ႉသႃႉဝႃႈ ပိူၼ်ႈႁွင်ႉ ပဵၼ်ၸႂ်သင်ၵေႃႈ ၸႂ်မၼ်းၼႆႉ ဢမ်ႇၼိမ် ဢေႃႈ ၵဝ်လႆႈလႅၼ်ၽိတ်းမႃး ၼႆႉ ၵႂႃႇၼႅင်ယူႇၸိူင်ႉၼႆၵေႃႈ ဢမ်ႇၵိုင်ႇလီၼႅင်ဝႃႈၼႆ။ ယေႃးၵီႇႁဝ်းၶဝ် ပေႃးဝႃႈႁဝ်းပဵၼ်ဢွၵ်ႇမႃးၸႂ်ၼႅင်ၸိူင်ႉၼၼ်ၼႆ ႁဝ်းတေလႆႈႁဵတ်းသင်ၼႆ တေလႆႈဢဝ်ဝိပသ်သၼႃႇႁေ ယႃပႅတ်ႈၵမ်းလဵဝ်ဝႃႈ။ တေလႆႈဢဝ်သင်ယႃပႅတ်ႈၵေႃႈ ယႃပႅတ်ႈ။ ၼႆႉ ပေႃးဢဝ်ဝိပသ်သၼႃႇႁေ ယႃပႅတ်ႈ ဢေႃႈ ၼႆႉပဵၼ်ၸႂ်ဝူၼ်ႉ ၼႆႉပဵၼ်ၸႂ်ၼႅင် ပေႃးဢဝ်ၺၢၼ်ႇဝိပသ်သၼႃႇ ႁႂ်ႈႁူႉမၼ်းၼႆ ၸႂ်ၼႅင်ၼၼ်ႉ လူႉၵႂႃႇယဝ်ႉ။ ၸွင်ႇလူႉ ဢမ်ႇလူႉ။ ၼႆႉပဵၼ်မႃးၸႂ်ႁင်ၼႆ ၸႂ်မၵ်ႉၵုသူဝ်ႇ ဝႃႈၼႆ။ ၸႂ်ႁင်ၵေႃႈ ၸႂ်မၵ်ႉၵုသူဝ်ႇ။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းသူၵေႃႈၼႆႉ ဢမ်ႇပဵၼ်ၸႂ်ၼႅင်ၸိူင်ႉၼၼ်ၼႆ မၼ်းဢမ်ႇၸၢင်ႈဝႃႈ။ ၸွင်ႇတေၸၢင်ႈဝႃႈ။ ပေႃးမၼ်းပဵၼ်ၸႂ်ၼႅင်မႃးၵေႃႈ ဢေႃႈ ၵဝ်ၼႆႉဢွၵ်ႇၸႂ်ၼႅင်ဢိူဝ်ႈၼႆ ယႃႇပေၸႂ်လဵၵ်ႉ။ ႁဝ်းလူဝ်ႇၶိုၼ်းမီးၸႂ်သတိႁေတူၺ်း။ ဢေႃႈ ၼႆႉပဵၼ်ၸႂ်ၼႅင် ၼႆႉပဵၼ်ၸႂ်ၼႅင် လူဝ်ႇၶိုၼ်းပဵၼ်သတိ ႁူႉၸၵ်းႁေ ႁႂ်ႈလႆႈပဵၼ်ၸႂ်ၺၢၼ်ႇၼၼ်ႉ ၶိုၼ်းတူၺ်းၶိုၼ်း လူမ်းၶဝ်ႈလူမ်းဢွၵ်ႇႁႃႉ။ ၼၼ်ႉၼေႃႈ ၶိုၼ်းတူၺ်းၶိုၼ်း ၸႂ်ဢၼ်ပဵၼ်ၵႂႃႇပႃႈၼႃႈၼၼ်ႉၼႃႇ ၼႆ တေလႆႈႁဵတ်းၼႆ ယၵ်ႉတူၺ်းၼႆ။ ၼႆႉတႄႉ ဢမ်ႇပဵၼ်လႆႈယဝ်ႉ ၸႂ်ၵုၵ်ႉၵုၵ်ႉၸႃႉၼၼ်ႉ မၼ်းတေႁၢႆၵႂႃႇၼႆ။ ၼၢင်းမႃႇလိၵႃႇၼႆႉ ႁဵတ်းၼႆ မၼ်းၵႂႃႇၼႅင်ႁဵတ်းၼၼ်ၼႆၵေႃႈ ဢဝ်မၼ်းတၢႆၵႂႃႇၼႆ ၵႂႃႇတူၵ်းငရၢႆး 7 ဝၼ်း ဝႃႈၼႆ။ ၵႂႃႇတူၵ်းၵႃႈလႂ်ၵေႃႈ ၼႆႉၵွပ်ႈပိူဝ်ႈႁင် ၵွပ်ႈပိူဝ်ႈလႅၼ်ၽူဝ်မၼ်း မီးသိၼ်။ ၸွင်ႇမၼ်းမီးသိၼ်ႁိုဝ်။ သိၼ်မၼ်းမိၼ်ႈၵႂႃႇဢိတ်းဢွၼ်ႇၼိုင်ႈၵူၺ်းၼႆ။ ၵွပ်ႈပိူဝ်ႈၸိူင်ႉၼႆ ၸဝ်ႈမႁႃႇတိသၼႆႉတႄႉ သိၼ်မၼ်းၸဝ်ႈမိၼ်ႈ ဢမ်ႇႁၵ်းၵႃႈလႂ်ၼႆ ၸႂ်မၼ်းၵေႃႈၼိမ်ဢႃႉ။ ၸွင်ႇၼိမ် ၼိမ်။ ပေႃးပဵၼ်သီႇလဝိသုတ်ႉထိ သိၼ်ၸိုၼ်ႈသႂ်ၼႆၵေႃႈ ၸိတ်ႉတဝိသုတ်ႉထိၼႆ ၸႂ်ၵေႃႈၸိုၼ်ႈသႂ်ၼႆ။ ၸႂ်သမ်ႉၸွင်ႇၸိုၼ်ႈသႂ်။ ၸႂ်ၼႆႉၵေႃႈ ၸိုၼ်ႈသႂ်သႂ် လီလီငၢမ်းငၢမ်း မႄႈၵေႃႈၵမ်းမႄႈ ဢေႃႈ ၸႂ်ၵဝ်ၼႆႉ ၸိုၼ်ႈသႂ်တႄႉၼႆ ၼႆ မၼ်းၵေႃႈၸူမ်းဢႃႉ ၵမ်းမႄႈ။ ပေႃးၸႂ်ၸိုၼ်ႈသႂ်ၼႆ ၸွင်ႇလႆႈၸူမ်း။ ပီႇတိၼႆၵေႃႈ ပဵၼ်မႃး၊ ပသ်သတိၼႆ မဝ်တူဝ်မဝ်ၸႂ်ၵေႃႈ ပဵၼ်မႃး ၵမ်းမႄႈ။ တူၺ်းဢၼ်ပဵၼ်ပီႇတိမၼ်း ႁူမ်ၸူမ်း ပဵၼ်ၶူၼ်တုမ်ႇၼိူဝ်ႉမၼ်းၸဝ်ႈ သၢၼ်းမႃးၼႆ။ ဢၼ်ၶူၼ်တုမ်ႇၼိူဝ်ႉ သၢၼ်းၽိၼ်းၽိၼ်းၽွၼ်းၽွၼ်းၼႆႉ ပဵၼ်သၽေႃးႁင်ၼႆ ပဵၼ်သၽေႃးပဵၼ်လူႉ။ ပဵၼ်သၽေႃးႁင်ၵေႃႈ ၼႆ ဢဝ်တႃၺၢၼ်ႇၼႆႉ ႁၼ်ၸွမ်းသၽေႃး ထမ်ႇမႃႇၼုပသ်သၼႃႇ ပဵၼ်လူႉလူႉလႅဝ်လႅဝ် သၢၼ်းၶိုၼ်ႈၸွတ်ႇပိင်းတရိင်းၵႂႃႇတင်းတူဝ် ဢဝ်မၼ်းၸဝ်ႈ လႆႈတြႃးထူးၵႂႃႇ ပဵၼ်ရႁၼ်းတႃႇၵႂႃႇ။ ပဵၼ်ၸိူင်ႉၵႂႃႇၵေႃႈ ၼႆ ၵွပ်ႈပိူဝ်ႈႁင်ၼႆ ဢိင်ပိုင်ႈႁင်ၼႆ ဢိင်ပိုင်ႈသိၼ်သႂ်ဝႃႈ။ ဢိင်ပိုင်ႈႁင်ၵေႃႈ ပေႃးပဵၼ်သိၼ်သႂ်ယဝ်ႉ ၸႂ်ၼိမ်ၼႆႉ၊ ပေႃးပဵၼ်ၸႂ်ၼိမ်ယဝ်ႉ ၸိမ်ၺၢၼ်ႇ၊ ပေႃးၸိမ်ၺၢၼ်ႇယဝ်ႉ ႁၼ်မၢၼ်ႇၼႆႉ မၼ်းၼႆႉၵႂႃႇၸွမ်းၵၼ် ငၵ်းလႂ်ငၵ်းၼၼ်ႉ ၶၵ်ႉလႂ်ၶၵ်ႉၼၼ်ႉၼႆႉ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းသူၵေႃႉႁဝ်းႁႃး သိၼ်ႁဝ်းၼႆႉ မၼ်းလမ်ႇလွင်ႈၼႆႉ ၸွင်ႇလမ်ႇလွင်ႈဢိူဝ်ႈ။ ပဵၼ်ပိူင်ၶိုၵ်ႉမၼ်းဢိူဝ်ႈ ယႃႇပေႁႂ်ႈလႆႈၽိတ်းၼႆႉ။